ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ယိုဝ်းသိုၵ်းတႆး ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉ။ မိူဝ်ႈၼႂ်းဝၼ်းထီႉ 3 5 လိူၼ် ပီ 2025 သိုၵ်းၵူဝ်းၵၢင်ႉ MNDAA ဢၼ်ၶဝ်ႈႁိမ်ဢဝ်တီႈယူႇသိုၵ်းတႆး SSPP ပွတ်းထုင်ႉမေႃႇၵျူဝ်ႇ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉ ၸုမ်းၶဝ်ၶဝ်ႈယိုဝ်းသိုၵ်းတႆး SSPP ဢၼ်ပၵ်းဝႆႉတီႈလွႆငိုၼ်း သဵင်ၵွင်ႈၶိုၼ်းတႅၵ်ႇထႅင်ႈဝႃႈၼႆ။ လွင်ႈၼႆႉ လႅင်ႈၶၢဝ်ႇဝႃႈ မိူဝ်ႈၶၢဝ်းယၢမ်းဝၢႆးဝၼ်း 12 မူင်းထိုင် ယၢမ်း 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ်မႃးၸႂ်ႉႁႂ်ႈၵူၼ်းသိုၵ်းႁဝ်း ၼႂ်းတပ်ႉၸုမ်း 619 ဢၼ်ပၵ်းဝႆႉတီႈလွႆငိုၼ်း ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉၼႆႉ ၶၢႆႉထွႆဢွၵ်ႇပၼ်ဝႃႈၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ ဝၢႆးသေၼၼ်ႉ ယွၼ်ႉၽၢႆႇၵူၼ်းသိုၵ်းႁဝ်းၶႃႈ ဢမ်ႇယွမ်းထွႆၶၢႆႉပၼ်ၶဝ်လႄႈ မိူဝ်ႈယၢမ်းႁူဝ်ၶမ်ႈ မွၵ်ႈ 6 မူင်းပၢႆ 30 မိၼိတ်ႉၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် ၸင်ႇၸတ်းသိုၵ်းမႃး ၵၢၼ်ၶိုၼ်ႈယိုဝ်းသၢႆသိုၵ်း SSPP ႁဝ်းၶႃႈၼႆဢေႃႈ။ လၢတ်ႈၼႄၼင်ႇၼႆ။ လွင်ႈၼႆႉ ယူႇတီႈႁွင်ႈၵၢၼ်ၶၢဝ်ႇငဝ်ႈငုၼ်း SSPP တႄႉ ဢမ်ႇပႆႇလႆႈႁၼ်ဢွၵ်ႇၶၢဝ်ႇဝႆႉ လၢတ်ႈၼင်ႇၼႆ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၵၢၼ်ၽွမ်ႉႁူမ်ႈ ၸိုဝ်ႈၽဵတ်ႉဝႃႈ ၵၢၼ်ၽွမ်ႉႁူမ်ႈၼႆၶႃႈၼေႃႈ။ လွင်ႈၼႆႉၵေႃႈ ပဵၼ်ဢၼ်လီတႄႉတႄႉၶႃႈ။ လီယုၵ်ႉယွင်ႈ ဢဝ်ၵုင်ႇမုၼ်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ ဢၼ်ပဵၼ်ပွတ်းပဵၼ်တွၼ်ႈ ဢွၼ်ႇဢိတ်းဢွတ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢမ်ႇဢဝ်ၶၢဝ်းယၢမ်းယၢဝ်းဢိတ်းဢိတ်း တေဢမ်ႇဢဝ်ၶၢဝ်းယၢမ်းယၢဝ်းၼႆၶႃႈၼေႃႈ။ ၸႄႈဝဵင်းၼမ်ႉပွင်ႈ မွၵ်ႇတွင်း ၵူၼ်းလူင်ၶဝ် ဢုပ်ႇၵၼ် တီႈငဝ်ႈငုၼ်းဝၢၼ်ႈႁႆး တႄႉဝႃႈ ၶဝ်ပဵၼ်ၸုမ်းဢူၺ်းလီၵၼ်ဝႃႈ တေဢဝ်တၢင်းလီသေ ဢုပ်ႇၵၼ် တေၵႄႈၶႆၵၼ်ၵႂႃႇၵူၺ်း ဝႃႈၼႆ။ သုမ်းယဝ်ႉသုမ်းထႅင်ႈၼေႃႈ။ ၸႄႈဝဵင်းမၢႆ 10 SSPP တႄႉ သိုၵ်းၵူဝ်းၵၢင်ႉ မႃးပေႃႉတၢႆပႅတ်ႈယဝ်ႉ ဢမ်ႇၸႂ်ႈမႃးယိုဝ်းၼႃႇ မႃးပေႃႉတၢႆၵႂႃႇ ၸိူင်ႉၼၼ်ၵူၺ်း ၸွင်ႇလီဢၢမ်းႁိုဝ်ၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်လီဢၢမ်းဢေႃႈ။ ႁဝ်းတေပၼ်ပိူၼ်ႈပေႃႉႁဝ်းတၢႆၸိူင်ႉၼႆ ႁဝ်းၶိုၼ်းတေမႃးၶီႇၼဵၵ်းတဵၵ်းတဵင် ထၢင်ႇထိူမ်ၵူၼ်းမိူင်းႁေ ပေႃႉၵူၼ်းမိူင်းတၢႆၼႆ ဢၼ်ၼႆႉ လီလႆႈဝူၼ်ႉႁိုင်ၼႆယဝ်ႉၶႃႈၼႆႉ လီလႆႈဝူၼ်ႉႁိုင်ၼႆယဝ်ႉၶႃႈ။ ပိူၼ်ႈပေႃႉႁဝ်းတၢႆၵေႃႉ ႁဝ်းၵေႃႈပိူၼ်ႈဢဝ်ပိူၼ်ႈၶိုၼ်းၼိုင်ႈၵေႃႉၼႆ ပဵၼ်ဢၼ်တွပ်ႇတႅၼ်းၵၼ် ၵိုင်ႇငၢမ်ႇၵၼ်ၶႃႈ။ ပေႃးဝႃႈမီးၶၢဝ်ႇဢွၵ်ႇမႃးဝႃႈ ၸိူင်ႉၼၼ်ၸိူင်ႉၼႆ သူပေႉၸင်းဢေႈ သိုၵ်းၶူဝ်းၶဵဝ်ၼႆႉ ဢမ်ႇလႆႈၸင်းၶူဝ်းၶဵဝ်ၶႃႈ။ ၸင်းၽူႈဢွၼ်ႁူဝ်ငိူဝ်ႈလႄႈ ဢမ်ႇႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ လွၵ်ႇလႅၼ် ပႅတ်ႉဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆတိၵ်းတိၵ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 3 5 လိူၼ် ပီ 2025 မီးၶၢဝ်ႇလပ်ႉဢွၵ်ႇမႃး လွင်ႈၽႅၼ်ၵၢၼ်သိုၵ်းလွႆ TNLA လႄႈ သိုၵ်းၵူဝ်းၵၢင်ႉ MNDAA တေႁူမ်ႈၵၼ်သေ လိုပ်ႈသိုၵ်းတႆး SSPP ဢွၵ်ႇမိူင်းတႆးပွတ်းႁွင်ႇၼႆယူႇယဝ်ႉ။ ယွၼ်ႉႁႂ်ႈၵေႃႉသိုၵ်းၵေႃႉႁၢၼ် SSPP ၽၢင်ႉၵၼ်သေၵမ်း ဝႆႉသတိသိုဝ်ႈၽႂ်မၼ်းသေၵမ်း ၸွင်ႇလႆႈပွင်ႇၶၢဝ်ႇ မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢၼ်ပဵၼ်တႆးၸႅတ်ႈ ပၢၵ်ႇပွင်ႇသူၼၼ်ႉ လူဝ်ႇလႆႈၶိုၼ်ႈၼဵၼ်ၵေႃႈၶိုၼ်ႈ လူဝ်ႇလႆႈၶိုၼ်ႈမွင်းမၼ်းဝႆႉၵေႃႈၶိုၼ်ႈ ထုၵ်ႇလီလႆႈယိပ်းၼဵၼ်မၼ်းဝႆႉ တႃႇ 24 ၼႃႇရီၵေႃႈ လီလႆႈႁဵတ်းဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်ႁဝ်းၼင်ႇၵၼ်တႄႉ ပေႉႁၢႆႉတေႃႇၵၼ်ၵေႃႈ ၵႃႈၼၼ်ႉၵူၺ်း။ ပေႃးပဵၼ်ပိူၼ်ႈမႃးႁၢႆႉတေႃႇႁဝ်းၼႆ ၼဵၼ်ၵွင်ႈႁဝ်းၼၼ်ႉ ပိူၼ်ႈလႆႈဢဝ်သၢၼ်လႅၵ်ႉၸပ်းဝႆႉၶႃႈၼႃႇ၊ လူၺ်ႈလႆႈဢဝ်ၼိဝ်ႉၸီႉၸပ်းဝႆႉတႃႇသေႇၶႃႈဢေႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်ဢိတ်းၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ ဢီးလူၵၼ်ၶႃႈ။ ဢၼ်ၼႆႉတႄႉ တေဢမ်ႇလၢတ်ႈဢွၵ်ႇပၼ်ဢဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းတေမီးႁႅင်းၸႂ်ၵႂႃႇတုမ်ႉတိူဝ်ႉ ၵေႃႉသိုၵ်းၵေႃႉႁၢၼ် ၼႂ်းတပ်ႉၸုမ်း SSPP ႁဝ်းၶဝ်ၼႆႉ ဢၼ်ၼႆႉၵေႃႈ တေၵိုတ်းလိုဝ်ႈဝႆႉၵွၼ်ႇ ၸူဝ်ႈၵႅပ်ႉၼႆၶႃႈၼေႃႈ။ ႁဝ်းတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉ ၼႂ်းမိူင်းတႆးပွတ်းႁွင်ႇ ဢၼ်တေႃႈလဵဝ်ၼႆႉၼႆၶႃႈၼေႃႈ။ ႁဝ်းလႆႈႁၼ် သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ SSPP ႁဝ်းၶဝ် လႆႈလၼ်ႇ ၼွင်ၵၢၼ်ႇပျွင်းၼၼ်ႉ လွင်ႈတူၺ်းႁူဝ်ၶူးမိူၵ်ႈမႆႈၼႆႉ ဢၼ်ၼႆႉ ၶၢဝ်ႇၸၢႆးဝၼ်း ၵမ်ႉထႅမ်ပၼ်ႁႅင်း ဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈ လွင်ႈသႄႉၼႄးလႄႈ လွင်ႈဢၼ်တီႈဝႃႈ ၼႂ်းၸုမ်းၶူဝ်းၶဵဝ် ယၢမ်ႈႁဵတ်းၽိတ်းသင်မႃးၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေလၢတ်ႈဢဝ် လွင်ႈသိုဝ်ႈလႄႈ လွင်ႈၸႂ်မၼ်းၵူၺ်း။ ၼႂ်းဝၼ်းမိူဝ်ႈၼႆႉ ႁဝ်းမႃးထွမ်ႇတူၺ်း ၸၢႆးတႆးဢွၼ်ႇ မိူင်းလွႆၶေႃ လႆႈလၢတ်ႈဝႆႉၼၼ်ႉၶႃႈၼႃႇၼေႃႈ။ ႁဝ်းမႃးထွမ်ႇတူၺ်းၵႂႃႇဢိတ်းၼိုင်ႈၶႃႈၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈမႃးဢုပ်ႇၵၼ် တၢင်းလွင်ႈမိူင်းတႆးပွတ်းႁွင်ႇ လႄႈ မိူင်းတႆးပွတ်းၸၢၼ်းၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ တၢင်းမိူင်းတႆးပွတ်းႁွင်ႇၵေႃႈ ႁဝ်းၶႃႈတေလႆႈႁၼ် ၵဵဝ်ႇၵပ်းလွင်ႈၵဝ်ႈၵၢင်ႉ ၼႂ်းတၢင်းတပ်ႉသိုၵ်းတႆး SSA ၶႃႈ လႆႈမီးပၼ်ႁႃၵၼ် လူၺ်ႈလွင်ႈလၢႆးၵႄႈလိတ်ႈမၼ်းတႄႉ တေၵႄႈလိတ်ႈယၢပ်ႇယူႇၼႆၶႃႈၼေႃႈ။ ယဝ်ႉၵေႃႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းၵဝ်ႈၵၢင်ႉ လႄႈတင်းသိုၵ်းလွႆ တေႁူမ်ႈၵၼ်သေ လမ်းပႅတ်ႈသိုၵ်းတႆး SSA ၶႃႈ ပွတ်းႁွင်ႇတင်းသဵင်ႈၼႆၶႃႈၼႃႇ။ လွင်ႈၼႆႉၼႆႉ တေလမ်းတႄႉႁႃႉ ဢမ်ႇလမ်းတႄႉၼႆၵေႃႈ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၽႅၼ်ၵၼ်မိူဝ်ႈၼႆႉၵေႃႈ လႆႈဝႃႈ ဢွၵ်ႇပိူင်ၽင်ႁၢင်ႈ မိူၼ်ၽင်ႁၢင်ႈလမ်းၼႆၵေႃႈ ဝႃႈလႆႈၶႃႈၼႃႇ။ ဝႃႈသိုၵ်းၵဝ်ႈၵၢင်ႉၵေႃႈ လႆႈတမ်းဝၢင်း ဢုပ်ႉပိူင်ႇ တမ်းဝၢင်းသိုၵ်းၶဝ် လႄႈ ထႅမ်ႁႅင်းသိုၵ်းၶဝ် တၢင်းပွတ်းတွၼ်ႈ တၢင်းသီႇပေႃႉ ၶိုၼ်ႈမိူဝ်းၵႂႃႇတၢင်းၼမ်ႉပွင်ႇ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈ တၢင်းသိုၵ်းၵဝ်ႈၵၢင်ႉၶဝ် လႆႈဝႃႈ ထႅမ်ႁႅင်းသိုၵ်းယူႇ။ ယဝ်ႉၵေႃႈ ဝႃႈဝၼ်းသိုၼ်းၵေႃႈ လႆႈမီးပၼ်ႁႃၵၼ် ၼႂ်းၵႄႈၵၢင် သိုၵ်းၵဝ်ႈၵၢင်ႉ လႄႈတင်း တပ်ႉသိုၵ်းၸိုင်ႈတႆးၶႃႈ တၢင်းသီႇပေႃႉ တီႈမေႃႇၵိူဝ်ၼႆႉၶႃႈၼေႃႈ။ လွင်ႈပၼ်ႁႃၸိူဝ်းၼႆႉၼႆၸိုင် ၶဝ်လႆႈၶႂ်ႈပၼ်တၢင်းႁၼ်ထိုင်ၵႂႃႇတီႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ။ ၶႃႈႁူႉၼႃႇႁၼ်ၼႃႇၵဵင်ႇၼႃႇတႄႉၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ၶဝ်ၶႂ်ႈပၼ်တၢင်းႁၼ်ထိုင်ၵႂႃႇ တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼႂ်းပိုၼ်ႉတီႈၶႃႈၼႃႇ။ သိုၵ်းၼႆႉၼေႃႈ ၶႃႈႁၼ်ထိုင်ဝႃႈ သိုၵ်းဢၼ်ဝႃႈၼၼ်ႉၼႆႉ ပေႃးပိူၼ်ႈမႃးပႃးၵွင်ႈသေ ၶဝ်ႈမႃးၸူးႁဝ်းၼၼ်ႉၼႆႉ ၶႃႈယုမ်ႇယမ်ဝႃႈ ၵၢၼ်ၶိုၼ်ႈတပ်ႉႁဝ်းၼၼ်ႉ မၼ်းၸႂ်ႈတီႈဢၼ်မႃးလႆႈလီၼႆၶႃႈၼေႃႈ။ ယႃႇပေပၼ်ပိူၼ်ႈၶဝ်ႈမႃးၸူးတပ်ႉႁဝ်းၼၼ်ႉၶႃႈဝႃႈ၊ ယႃႇပေပၼ်ပိူၼ်ႈၶဝ်ႈမႃးၼႂ်းတပ်ႉႁဝ်းလႆႈၼၼ်ႉၶႃႈၼႃႇ။ ၵွပ်ႈသင်ၼႆၸိုင် တပ်ႉၼၼ်ႉၼႆႉ ၶဝ်ႁၼ်ထိုင်ဝႃႈ မၼ်းမီးၵူၼ်းပဝ်ႉယၢမ်း ၵူၼ်းပဝ်ႉၵိၼ်း ၸွင်ႇၸႂ်ႈၶႃႈ။ ယဝ်ႉတပ်ႉဢၼ်မၼ်းၵေႃႈ ႁူႉမၼ်းၵေႃႈ ဢမ်ႇၸႂ်ႈလႄႈ မီးထၢမ်လဵဝ်ၵူၺ်း၊ ၶဝ်ယၢမ်ႈႁၼ်မႃး ဢၼ်ပဵၼ်ႁဵတ်းတပ်ႉၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈဝႃႈ မိူဝ်ႈႁဝ်းၶႃႈ တိုၵ်ႉပဵၼ်မဝ်ႁၢတ်ႇမဝ်ႁႆးၶိုၼ်ႈမႃးၼၼ်ႉ မိူဝ်ႈၶဝ်တိုၵ်ႉယူႇဝႆႉ တၢင်းသီႇသႅင်ႇ လႄႈၵေႃႈ တၢင်းမိူင်းယၢင်းလႅင် လႄႈၵေႃႈ ၼၼ်ႉသေ ႁဝ်းၶႃႈၵႆႉလႆႈၺႃး သိုၵ်းမၢၼ်ႈၶဝ် ႁွင်ႉႁဝ်းၶႃႈၵႂႃႇပဵၼ် လုၵ်ႈဢပျေး ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ သိုၵ်းမၢၼ်ႈၶဝ် ၵႆႉၶၢၼ်းမႃး 1 ဝၼ်း 1 ဝၼ်းၼႆႉ ၼိုင်ႈႁိူၼ်းၼိုင်ႈၵေႃႉၵေႃႉ ၼိုင်ႈႁိူၼ်းၼႆႉ မႆႉမွင်သွင်လႅမ်ႈၼႆႉ မႆႉသၢင်ႈသွင်လႅမ်ႈၼႆႉ ပေႃးၶႃႈ ၵႆႉၺႃးသိုၵ်းမၢၼ်ႈၶၢၼ်းမႃး ၸိူဝ်းယၢမ်ႈယူႇမႃး တၢင်းသီႇသႅင်ႇ မႆႉသၢင်ႈ တၢင်းဝၢၼ်ႈပိင်ႇၶဵတ်ႇမွၼ်း ယဝ်ႉၵေႃႈ သင်ဝႃႈ ပွတ်းႁွင်ႇၼႆႉၼႆႉ လႃႈ လႆႈတူၵ်းသုမ်းႁဝ်းႁႅင်းတႄႉတႄႉၼႆၸိုင် ပိူၼ်ႈတေဢမ်ႇၵိုတ်းတီႈပွတ်းႁွင်ႇၵူၺ်း၊ ယိင်ႈဢၼ်ပဝ်ႉမၢႆပိူၼ်ႈ ၼၼ်ႉၼႆႉ ၵႃႈပဵၼ်သိုၵ်းတႆး ပိူၼ်ႈတိုၵ်ႉၽဵဝ်ႈတင်းသဵင်ႈဢႃႈ။ ၵေႃႈဝႃႈ မိူဝ်ႈပီ 2021 ၼႆႉ ပိူၼ်ႈဢၢၼ်းၽဵဝ်ႈသေ ၵူၺ်းဝႃႈ ၽႅၼ်ၵၢၼ်ပိူၼ်ႈၼၼ်ႉ မၼ်းဢမ်ႇဢွၵ်ႇ။ ၸဝ်ႈမႃးပီၼႆႉ ၵဵပ်း မၼ်းၶႂ်ႈၽဵဝ်ႈထႅင်ႈၵမ်းၼိုင်ႈ ၼႂ်းၶၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢၢမ်းသေၼႆႉ လီဢၢမ်းတီႈၶဝ်တိုၵ်းမၢၼ်ႈသေ သမ်ႉ ဢၢပ်ႈပေႉမၢၼ်ႈသေ သမ်ႉၶိုၼ်းမႃး ဢူဝ်ႈ ၼႅတ်ႉၼႆႉၵေႃႈ ပဵၼ်တိုၵ်းတႆးႁဝ်းၶႃႈၶိုၼ်းၼႆႉ ၶဝ်မီးၶေႃႈတူၵ်းလူင်းဢီႈသင်ၵၼ်တင်းမၢၼ်ႈဝႆႉ တီႈၶုၼ်းမိင်းမိူင်းၶႄႇၼၼ်ႉ။ ၶဝ်ၵေႃႈႁူပ်ႉထူပ်းၵၼ်တင်းသိုၵ်းမၢၼ်ႈတီႈမိူင်း ဢေႃႈၶႃႈ ဢၼ်ၼႆႉၶႃႈၼႃႇ လီႁူႉတူဝ်တင်းႁိုင်ဢေႃႈၶႃႈ။ တိုၵ်ႉမႃးႁူႉတူဝ်တေႃႈလဵဝ်ၵူၺ်းၼႆ ႁူႉတူဝ်ၵေႃႈ တေႃႈလဵဝ်ၵေႃႈ ပႆႇထိူင်းၶႃႈၼႃႇ ပႆႇတူၵ်းလိုၼ်း ပေႃးတိုၵ်ႉဝႃႈႁူႉတူဝ်ယူႇၵေႃႈၼႆ ဢၼ်ၼႆႉလီယုၵ်ႉယွင်ႈၶႃႈ။ သင်ဝႃႈႁဵတ်းၸိူင်ႉၼႆလႄႈ ပႆႇႁူႉတူဝ်ၼၼ်ႉၼႃႇၶႃႈ လီပဵၼ်ၵူၼ်း ဢမ်ႇလီပဵၼ်ၵူၼ်းဢေႃႈၶႃႈ။ ၵႂႃႇပဵၼ်ၶူၺ်ၸူႇၸီႇတင်း လီသေလၢႆလိၼ်မိူင်းၵွၼ်ႇၶဝ်ၼႃႇ။ ပေႃးလၢတ်ႈတီႈတႄႉတႄႉမၼ်း ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈတေပွင်ႇၸႂ်လႄႈႁူႉတူဝ်မႃး ဢၼ်ဝႃႈ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ၸုမ်းၼိုင်ႈလႄႈၸုမ်းၼိုင်ႈ ၵူၼ်းမိူင်းတႆးပွတ်းႁွင်ႇပွတ်းၸၢၼ်းမႃးမႅင်ႇၸႅၵ်ႇၽႄၵၼ် ဢမ်ႇၸႂ်ႈ။ ၵူၺ်းၵႃႈပဵၼ်ၸုမ်းသိုၵ်း ဢၼ်ႁဝ်းဝႃႈပဵၼ်တပ်ႉသိုၵ်းၸိုင်ႈတႆးတင်းသွင်ဢၼ်ၼႆႉ မႃးၸႅၵ်ႇၽႄတႃႇတေႁႂ်ႈတႆးႁဝ်းႁၢင်ႇၵၼ် ၼင်ႇႁိုဝ်တႆးႁဝ်းတေၸင်းၵၼ် တေႁႂ်ႈမီးတႆးပွတ်းႁွင်ႇပွတ်းၸၢၼ်းၸိူင်ႉၼႆၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈၶႃႈႁဝ်း ၵႄႈၼႃႇၶႅၼ်ႇၼႃႇၵေႃႈဢမ်ႇၸႂ်ႈ။ ၵူၺ်းၵႃႈဝႃႈ ပေႃးႁဵတ်းလီၼႆၵေႃႈ တိုၼ်းတေလႆႈ ပဵၼ်လွင်ႈတၢင်းယုၵ်ႉယွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈသူပၼ်ၶဝ်ႈပၢင်တိုၵ်း ႁႅင်းသိုၵ်းသူၼၼ်ႉ မၼ်းတိုၼ်းတဵမ်ထူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ သင်သူဝၢႆႇပၢၵ်ႇၵွင်ႈၶိုၼ်း ၵႂႃႇႁႃၸုမ်းသိုၵ်းတႆးႁဝ်းၶႃႈၼင်ႇၵၼ် ပေႃးၼႆၸိုင် ၼႂ်းဝၼ်းမိူဝ်ႈၼႆႉ လွင်ႈသုမ်းလႄႈ လွင်ႈလူႉသုမ်းၼႂ်းတပ်ႉသိုၵ်းသူၼၼ်ႉၵေႃႈ တေထိုင်ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄၸိူင်ႉၼႆ။ ပေႃးဝႃႈႁဵတ်းၸိူင်ႉၼႆ သူတိုၵ်းၽူႈၶဵၼ် သူဢမ်ႇႁပ်ႉမိုဝ်းၽူႈၶဵၼ်လႆႈ ပေႃးၼႆ မၢင်မဵဝ်းမဵဝ်း ဢၢႆႈလွႆၶေႃမၼ်းလၢတ်ႈၵေႃႈ မၼ်းဢမ်ႇႁတ်းလၢတ်ႈတႄႉတႄႉ။ မိူၼ်ၸိူင်ႉၼင်ႇဝႃႈ ၼႂ်းၸုမ်းသိုၵ်းဢၼ်ၼၼ်ႉ ၼႂ်းၸုမ်းသိုၵ်းဢၼ်ၼႆႉ ၼႂ်းၸုမ်းသိုၵ်း RCSS ၼႂ်းၸုမ်း SSPP ၼႆႉ ၽၢၵ်ႇထိုင်သိုၵ်းႁၢၼ်ႁဝ်းၼၼ်ႉ ယိၼ်းၸူမ်းယူႇ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ ပႆႇႁူႉတူဝ် ပႆႇပွင်ႇၸႂ်တႄႉ ဢမ်ႇမီးတီႈၸူးၶႃႈ ၼႂ်းမိူင်းတႆး။ ပေႃးပွင်ႇၸႂ်မိူဝ်ႈၼႆႉ မိူဝ်ႈၽုၵ်ႈႁဵတ်း မိူဝ်ႈႁိုဝ်းၵေႃႈတႅၼ်း တႃႇႁဝ်းတေလႆႈဢႅၼ်ႇပၢႆပိူၼ်ႈၼၼ်ႉၼႆႉ မၼ်းဢမ်ႇမီးမိူင်းဢႃႈ။ ၼႂ်းဝၼ်းမိူဝ်ႈၼႆႉ ႁႅင်းသိုၵ်း မၼ်းယူႇတီႈႁဝ်းတူၺ်းႁၼ်၊ ႁဝ်းလူဝ်ႇလႆႈလဵပ်ႈႁဵၼ်း ႁဝ်းလူဝ်ႇလႆႈတူၺ်းဝႃႈ ၼႂ်းတပ်ႉသိုၵ်းႁဝ်းမီးၸိူင်ႉႁိုဝ်၊ ၼႂ်းတပ်ႉသိုၵ်းႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်။ ဢၼ်ၼႆႉၵူၺ်း ပဵၼ်ပၢႆလႅၵ်ႈလၢႆႈတၢင်းႁူႉၵၼ်ၵႃႈၼၼ်ႉၵူၺ်း။ ဢၼ်တီႈၵူၼ်းမိူင်း ၸင်းယူႇၽၢႆႇၼိုင်ႈ သမ်ႉႁၼ်လီယူႇၽၢႆႇၼိုင်ႈ၊ ၽၢႆႇၼိုင်ႈႁဵတ်းလီ ၽၢႆႇၼိုင်ႈသမ်ႉ ဢဝ်လွင်ႈတၢင်းမိူၵ်ႈႁေ ႁဵတ်းတေႃႇၵူၼ်းမိူင်းဝႃႈ ပီယၢဝ်းၶၢဝ်းႁိုင်ၼႆႉ ဢၼ်ၼႆႉမၼ်းတေႁဵတ်းႁႂ်ႈတႆးႁဝ်းၼႆႉ တူၵ်းတႅမ်ႇၵႂႃႇတိၵ်းတိၵ်း။ ဢၼ်ၼႆႉသင်ဝႃႈ ၵူၼ်းလူင်ၼႂ်းမုၵ်ႉၸုမ်းႁဝ်းၶႃႈ ပွင်ႇၸႂ်လႆႈတီႈၼႆႈၼႆႉ လီယုၵ်ႉယွင်ႈဢဝ်ၼမ်ႉၸႂ် ၽူႈႁတ်းႁၢၼ် ၸၼ်ႉသိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈၼၼ်ႉၶဝ် ဢမ်ႇၸႂ်ႈၽူႈဢွၼ်ႁူဝ်။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇႁူမ်ႈၵၼ်လႆႈ၊ ၵွပ်ႈပိူဝ်ႈသင်လႄႈ မၼ်းဢမ်ႇဢုပ်ႇၵၼ်လႆႈ၊ ဢမ်ႇၸႂ်ႈၵူၼ်းဢွၼ်ႇၸၼ်ႉပႃႈတႂ်ႈ၊ ပဵၼ်ၵူၼ်းလူင်ၽူႈဢွၼ်ႁူဝ် ဢမ်ႇဢုပ်ႇလႆႈ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈဢမ်ႇယွမ်းမႃႇၼ ဢမ်ႇယွမ်းတေႃးသ ၽၢႆႇၼိုင်ႈ ဢဝ်လွင်ႈတၢင်းလႅတ်းသေႁဵတ်း၊ ၽၢႆႇၼိုင်ႈသမ်ႉ ဢဝ်လွင်ႈတၢင်းတိုဝ်ႉသေႁဵတ်း။ လွင်ႈၼႆႉတႄႉ မၼ်းဢမ်ႇၸၢင်ႈဢုပ်ႇၵၼ်လႆႈ၊ မၼ်းဢမ်ႇၶဝ်ႈႁႃၵၼ်လႆႈ။ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ် ပွင်ႇၸႂ်ဢမ်ႇၶႂ်ႈၵၼ်ၼႆႉ။ ၵမ်ႈၽွင်ႈဝႃႈ မိူဝ်ႈႁၢမ်းၸဵင်းၶူဝ်းလၢႆး မိူဝ်ႈႁၢမ်းပဵၼ်ၸႂ်ၶူဝ်းလၢႆး ပဵၼ်ၸင်းၶူဝ်းၶဵဝ် ဢၢႆႈၸိူဝ်းၼႆႉ မီးဢွၵ်းဢေႃၶႃႈ။ တႃႇတေလၢတ်ႈၵၢၼ်မိူင်း ႁူႉၸၵ်းတီႈပွင်ႇမၼ်းၼႃႈ၊ ႁူႉၸၵ်းတီႈပွင်ႇမၼ်း။ ၵမ်းဝႃႈ ပိူၼ်ႈၵႂႃႇႁဵတ်းၼႆ ပိူၼ်ႈႁဵတ်းၼႆ ဢၼ်တီႈမၼ်းလူဝ်ႇလႆႈႁဵတ်းၼၼ်ႉ ဢမ်ႇၸႂ်ႈမႂ်းဢွၵ်ႇမႃးဝႃႈ ၵေႃႉလႂ်ႁဵတ်းလီ လီလႆႈယုၵ်ႉယွင်ႈ ဢၼ်ဝႃႈၼၼ်ႉ လူဝ်ႇလႆႈၶတ်းၸႂ်။ ၵူၺ်းၵႃႈဝႃႈ ဢၼ်တီႈသႄႉၼၼ်ႉၵေႃႈ လၢတ်ႈလွင်ႈတႄႉ ဢၼ်ၶဝ်ပေႉၵိၼ်ၼၼ်ႉ လူဝ်ႇလႆႈလၢတ်ႈၶဝ်။ ဢၼ်ၼႆႉၶႃႈၼႃႈ သင်ဝႃႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ် ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်ၼႆ။ ၵွပ်ႈပိူဝ်ႈသင်လႄႈၼႆ ၶႃႈႁဝ်းလၢတ်ႈဢွၵ်ႇမႃးၼႆႉ ใครที่กำลังมองหามือถือถูกใช้งานง่ายนะครับ ၶွမ်ႇၶႃႈၼႃႈ။ ၶဝ်ထၢမ်မႃးတီႈဝၼ်းမၼ်း ဢၼ်မႃးၶိုၼ်ႈမိူင်းတႆးဝႃႈ လၢႆးလၢတ်ႈမၼ်းၼႆႉၼေႃႈ။ ဢေႃႈၶႃႈ ဢမ်ႇမိူဝ်းၵေႃႈဢမ်ႇဝၢင်ႈၵေႃႈၶႃႈၸဝ်ႈ လၢႆးလၢတ်ႈၶႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းၼႆ ၶႃႈႁဝ်းၸင်ႇၵွႆႈတေႃႇသၢႆႁႃၸွင်ႇလႆႈၶႃႈ။ ပေႃးလၢတ်ႈၵႂၢမ်းလီတႄႉၵေႃႈ ဢုပ်ႇလႆႈယူႇၶႃႈၼႃႈ။ ပေႃးတေလၢတ်ႈၵႂၢမ်းတႅမ်ႇ ၸၼ်ႉတႅမ်ႇ ၸၼ်ႉသုင်တႄႉ ၶႃႈႁဝ်းဢမ်ႇပေႃးမေႃဢုပ်ႇၶႃႈၼႄႈ။ ဝၢၼ်ႈၵိူတ်ႇမိူင်းၼွၼ်းၼႆႉ မၼ်းမီးၽႂ်ဢမ်ႇၶႂ်ႈမိူဝ်းၶႃႈလေႃႇၸဝ်ႈ။ ၵူၺ်းၵႃႈဝႃႈ တီႈဢၼ်ႁဝ်းၶႃႈၵူၼ်းမိူင်း ၶႂ်ႈလႆႈလႄႈၶႂ်ႈပဵၼ်ၼၼ်ႉၼႆ ၸွင်ႇမၼ်းသမ်ႉတေပဵၼ်မႃးလႆႈၼႆ သင်ပဵၼ်မႃးလႆႈၼႆ တႃႇတေဝႃႈ ၵူၼ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ပၢႆႈယူႇမိူင်းထႆးၼႆႉၼႆ ၶဝ်ဢမ်ႇၶႂ်ႈယူႇၶႃႈမိူင်းပိူၼ်ႈ။ ႁိူၼ်းႁဝ်းပဵၼ်သုမ်ႉၶႃးႁႃႈတႅပ်း ၵူၺ်းၵေႃႈ တေဢၢၼ်းမိူဝ်းယူႇသုမ်ႉၶႃးႁႃႈတႅပ်းၶဝ်။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်တီႈၼႆႈၶႃႈၼႃႈ။ ယႃႇပေလၢတ်ႈဝႃႈ ၶႃႈႁဝ်းၸင်းဢၼ်ၼၼ်ႉဢၼ်ၼႆႉ ၸင်းၽၢႆႇၶူဝ်းၶဵဝ် လီတေႃႇၽၢႆႇၶူဝ်းလၢႆးၼႆ။ ပီႈၼွင်ႉၶႃႈ ၽၢႆႇၶူဝ်းလၢႆးၼႆႉ မီးႁႄၵေႃႉ မီးတႄႉၽၢႆႇၶူဝ်းၶဵဝ်ဝႆႉၶႃႈၼႃႈ။ ဢၼ်ၼႆႉ ၶႃႈၵေႃႈယူႇၼႂ်းၼႃႈတီႈပွတ်းႁွင်ႇၵေႃႉၼိုင်ႈႁႄ ပဵၼ်ၵေႃႉဢွၵ်ႇမႃးလၢတ်ႈ။ သင်ဝႃႈမၼ်းၵႂႃႇတုမ်ႉတိူဝ်ႉယႂ်ႇလူင်ႁၢဝ်ႈႁႅင်း တီႈဢမ်ႇၸိုဝ်ႈဢမ်ႇၸႂ်ႈ တီႈဢၼ်ဝႃႈလႆႈပူၼ်ႉပႅၼ်ၵႂႃႇၸိူဝ်းၼၼ်ႉၵေႃႈ ၶိုၼ်းပွင်ႇမႃးပၼ်ဢိတ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႈ မီးၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပၼ်ႁၢင်ႈထိုင်မႃးၼႆၶႃႈၼေႃႈ။ ထၢမ်ၶၢဝ်ႇၸၢႆးဝၼ်းဝႃႈ မိူဝ်ႈဢၼ်မႃးႁႃမိူင်းတႆးၼႆႉၼႆ မိူဝ်းၶႃႈဢေႃႈ တီႈၽင်ႁူၵ်ႉၽင်ႁႄႈႁဝ်းလူင် သင်ဝႃႈ သွင်တပ်ႉသိုၵ်းၼႆႉ ပဵၼ်ၸႂ်ႁူမ်ႈၵၼ်ယဝ်ႉ တႃႇတေတိုၵ်းပႅတ်ႈၽူႈၶဵၼ် လႄႈ တေဢမ်ႇဢဝ်တႆးတေႃႇတႆး ႁဵတ်းၶဵၼ်ၵၼ်လႄႈ တေဢမ်ႇထၢင်ႇထိူမ်ၵူၼ်းမိူင်းဝႃႈ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၽၢႆႇၼႆႉ ပဵၼ်ၸႂ်ၽၢႆႇၼၼ်ႉၼႆ တေဢထမ်ႇမတဵၵ်းတဵင် ဝိပ်ႇငႅၼ်းၵူၼ်းမိူင်းၼၼ်ႉၼႆ ၵူၼ်းဢၼ်ယူႇမိူင်းထႆးၼႆႉ ထၢင်ႇဝႃႈပိူၼ်ႈၶႂ်ႈယူႇၼႃႇႁႃႉ မိူင်းပိူၼ်ႈ မၼ်းမီးၽႂ်ၶႂ်ႈယူႇလေႃႇ။ ႁိူၼ်းဢၼ်ယွၵ်းယွၵ်းဢွၼ်ႇၵူၺ်းၵေႃႈ မၼ်းဢုၼ်ႇၸႂ်ႁဝ်း။ ႁိူၼ်းဢၼ်ပိူၼ်ႈမႂ်ႇမႂ်ႇၼၼ်ႉၵေႃႈ မၼ်းႁဝ်းဢမ်ႇသႂ်ႇငိုၼ်းၵေႃႈ မၼ်းၵေႃႈဢမ်ႇလႆႈယူႇ။ ဢၼ်ၼႆႉ ႁႂ်ႈပွင်ႇၸႂ်တီႈၼႆႈၶႃႈၼႃႈ။ ယႃႇထၢမ်ၶႃႈမႃးထႅင်ႈလွင်ႈၼႆႉ။ ပေႃးၶႂ်ႈၶဝ်ႈၵႂႃႇတူၺ်းၼႂ်းၶၢဝ်ႇဢၼ်ၼၼ်ႉဢၼ်ၼႆႉၼႆၵေႃႈ ၼၼ်ႉမၼ်းပဵၼ်ၶၢဝ်ႇလွင်ႈတႄႉ။ ၵူၺ်းၵႃႈ ယႃႇပေၵဵပ်းသိူင်ႇသိမ်းၼႄၵူၼ်းမိူင်းၶႃႈ။ ၼႂ်းပၢင်တိုၵ်းသိုၵ်းသိူဝ်ၼႆႉ ၽၢႆႇၼိုင်ႈပေႉၵေႃႈ တိုၼ်းမီးၽၢႆႇၼိုင်ႈသုမ်း၊ ၽၢႆႇၼိုင်ႈသုမ်းၵေႃႈ တိုၼ်းမီးၽၢႆႇၼိုင်ႈပေႉ။ ဢၼ်ၼႆႉ ဢဝ်လွင်ႈတႄႉဢွၵ်ႇမႃးဢုပ်ႇ ဢွၵ်ႇမႃးလၢတ်ႈ ဢွၵ်ႇမႃးသပ်းလႅင်းၼႄၵူၼ်းမိူင်း ဢၼ်ၼႆႉၶႃႈၼႃႈ။ မိူဝ်ႈဢွၼ်တၢင်းၵေႃႈ ၶႃႈယၢမ်ႈလႆႈလၢတ်ႈတေႃႇပီႈႁဝ်းယူႇ ပွၵ်ႈဢွၼ်ႇၵမ်းၼိုင်ႈၶႃႈၼေႃႈ၊ မိူဝ်ႈပီ 2015 ႁိုဝ် ထိုင်ပီ 2018 ၼႆႉၼႃႈ၊ ပီႈႁဝ်းၵေႃႈ ပဵၼ်ၵူၼ်းၼႂ်းဝၢၼ်ႈႁႆးၵေႃႉၼိုင်ႈ ဝႃႈပဵၼ်ၸိူဝ်ႉၶိူဝ်းၸဝ်ႈ ၸိူဝ်ႉၶိူဝ်းၶုၼ်ၼႆ ၶႃႈႁဝ်းၵေႃႈ ဢုပ်ႇလႆႈ မိူဝ်ႈဢွၼ်တၢင်းၵႂႃႇၼႃႈ။ ၵူၺ်းၵႃႈ ယူႇယူႇ ပီႈႁဝ်းသမ်ႉႁၢႆၵႂႃႇ ဝႃႈလႃႈၵေႃႈ ၶိုၼ်းပွင်ႇၸႂ် တေၶႂ်ႈမႃးဝႃႈ ႁင်းၶၢဝ်ႇၸၢႆးဝၼ်း သႄႉၼႄးသိုၵ်းၶူဝ်းၶဵဝ် ၸိူင်ႉၼၼ်ၸိူင်ႉၼႆႁႃႉၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးပီႈႁဝ်းထၢမ်မႃးလွင်ႈလီလီၼႆ ၶႃႈၵေႃႈတေတွပ်ႇပၼ်လွင်ႈလီလီၵူၺ်းၶႃႈ။ ပေႃးပီႈႁဝ်းထၢမ်မႃးလွင်ႈႁၢႆႉႁၢႆႉၵေႃႈ ၶႃႈၵေႃႈတေတွပ်ႇပၼ်လွင်ႈႁၢႆႉႁၢႆႉ။ ဢၼ်တီႈဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ ဢမ်ႇပဵၼ်တႄႉမီးတႄႉၼႆ ပီႈႁဝ်း ၶႃႈႁဝ်းတေထၢမ် ပီႈႁဝ်းပဵၼ်ၵူၼ်းၼႂ်းပိုၼ်ႉတီႈ ပီႈႁဝ်းပဵၼ်ၵူၼ်းၼႂ်းတပ်ႉသိုၵ်းၼႆ ၶိုၼ်းမႃးတွပ်ႇပၼ်ၶႃႈ ၸၢႆးဝၼ်းဢိတ်းၼိုင်ႈၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈမိူဝ်းၼႃႇၶႃႈ မိူဝ်ႈလဵဝ်ၼႆႉ သင်ဝႃႈမိူဝ်းလႆႈၼႆ ၶမ်ႈၼႆႉၶႂ်ႈမိူဝ်းၵမ်းလဵဝ်ၵွၼ်ႇၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ၶႃႈႁဝ်းဝူၼ်ႉဝႃႈ ၶႃႈႁဝ်းသမ်ႉမိူၼ်ဢၢႆႈလွႆၶေႃၶႃႈ၊ ၶႃႈႁဝ်းမေႃလိၼ်ႉပိၼ်ႈလိၼ်ႉႁၢႆလႄႈ မၼ်းၵေႃႈတေယူႇယၢပ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ ၽၢၵ်ႇဝႆႉႁႂ်ႈဝူၼ်ႉၶႃႈ၊ ဢမ်ႇၸႂ်ႈဝႃႈၸင်းလႄႈလၢတ်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ယုၵ်ႉယွင်ႈၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA ၵၢၼ်ၶိုၼ်ႈယိုဝ်းသိုၵ်းတႆး SSPP ႁိမ်းမေႃႇၵိူဝ် ႁိုဝ် မေႃႇၵျူဝ်ႇၼႆၶႃႈၼေႃႈ။ ၸႄႈဝဵင်းသီႇပေႃႉ ၺႃး SSPP ယိုဝ်းလႆႈတူဝ်တၢႆ သိုၵ်းၵူဝ်းၵၢင်ႉသွင်ၵေႃႉ။ ဝၼ်းထီႉ 4၊ 5 လိူၼ် ပီ 2025 ၼေႃႇႁၢၼ် မိူဝ်ႈဝႃးၼႆႉ လႆႈႁူႉဝႃႈ သိုၵ်းၵူဝ်းၵၢင်ႉ MNDAA ဢၼ်ၶဝ်ႈႁိမ်ဢဝ် တီႈသိုၵ်းတႆး SSPP ပွတ်းထုင်ႉမေႃႇၵျူဝ်ႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ၶဝ်ႈယိုဝ်းသိုၵ်းတႆး SSPP ဢၼ်ပၵ်းဝႆႉ တီႈလွႆငိုၼ်းၼၼ်ႉၼႆ လႅင်ႈၶၢဝ်ႇၼႃႈသိုၵ်း ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇဢၼ်ယူႇဝႆႉ ၼႃႈတီႈသိုၵ်းပွတ်းႁွင်ႇ ၵေႃႉၼိုင်ႈလၢတ်ႈၼႄ တီႈငဝ်းလႅင်းႁုၼ်ႈမႂ်ႇဝႃႈ မိူဝ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 5 မိူဝ်ႈလိူၼ်ထူၼ်ႈ 5 ၼၼ်ႉ သဵင်ၵွင်ႈၶိုၼ်းတႅၵ်ႇထႅင်ႈယဝ်ႉ။ ယွၼ်ႉဝႃႈ မိူဝ်ႈၶၢဝ်းယၢမ်းဝၢႆးဝၼ်း 12 မူင်း ထိုင် 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA မႃးၸႂ်ႉႁႂ်ႈၵူၼ်းသိုၵ်းႁဝ်း ၼႂ်းတပ်ႉၸုမ်း 619 ဢၼ်ပၵ်းဝႆႉတီႈလွႆငိုၼ်း ႁိမ်းလွႆငိုၼ်း ႁိမ်းလွႆငိုၼ်း ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉၼႆႉ ၶၢႆႉဢွၵ်ႇပၼ်ဝႃႈၼႆလႄႈ သမ်ႉၸတ်းသိုၵ်း သမ်ႉၸတ်းၵူၼ်းၶိုၼ်ႈမႃး ႁဝ်းၶႃႈလႆႈယိုဝ်းၵၼ်ယူႇၵႅပ်ႉၼိုင်ႈသေ ၽၢႆႇႁဝ်းၶႃႈလႆႈတူဝ်တၢႆသိုၵ်းၵူဝ်းၵၢင်ႉသွင်ၵေႃႉလႄႈ ၵွင်ႈသွင်လဝ်းဢေႃႈ ဝႃႈၼႆ။ ဝၢႆးသေၼၼ်ႉ ယွၼ်ႉၽၢႆႇသိုၵ်းၵူဝ်းၵၢင်ႉ ယွၼ်ႉၼွမ်းၶႃႈ ယွၼ်ႉၽၢႆႇၵူၼ်းသိုၵ်းႁဝ်းၶႃႈ ဢမ်ႇယွမ်းထွၼ်ၶၢႆႉပၼ်ၶဝ်လႄႈ မိူဝ်ႈယၢမ်းႁူဝ်ၶမ်ႈ 6 မူင်းပၢႆၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် ၸင်ႇၸတ်းသိုၵ်းမႃးၵၢၼ်ၶိုၼ်ႈယိုဝ်းသၢႆသိုၵ်း SSPP ႁဝ်းၶႃႈၼႆဢေႃႈ လၢတ်ႈၼႄၼင်ႇၼႆ။ လႅင်ႈၶၢဝ်ႇသိုၵ်း သိုပ်ႇလၢတ်ႈၼႄထႅင်ႈ မိူဝ်ႈၼႆႉ ၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ၼႂ် 8 မူင်းၼၼ်ႉ ၵူၼ်းသိုၵ်းႁဝ်းၶႃႈ ဢၢင်ႈတေၵႂႃႇႁႃသိုဝ်ႉၽၵ်းၼႆလႄႈ ၵႂႃႇၽၢႆႇၺႃး တီႈၵဵတ်ႉလၢၼ်ႇၵူတ်ႇထတ်းသိုၵ်းၵူဝ်းၵၢင်ႉ MNDAA တီႈလႅၼ်ဝၢၼ်ႈသၢမ်ၶမ်းၼၼ်ႉႁေ သိုၵ်းၵူဝ်းၵၢင်ႉၶဝ် သမ်ႉဢမ်ႇပၼ်လတ်းၽၢၼ်ႇၼႆလႄႈ ၸင်ႇလႆႈမီးပၼ်ႁႃထႅင်ႈ မေႃးသူပ်းၵႂၢမ်းၵၼ်ႁေ ပေႃႉထုပ်ႉၵၼ်ဢေႃႈ လၢတ်ႈၼႄၼင်ႇၼႆ။ ပၼ်ႁႃသိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ၼၼ်ႉ တေပဵၼ်မႃး မိူဝ်ႈၼႂ်းဝၼ်းထီႉ 27၊ 28၊ 29 လိူၼ်ထူၼ်ႈ 4 ပီ 2025 ၼၼ်ႉ ယွၼ်ႉသိုၵ်းၵူဝ်းၵၢင်ႉၶဝ် ၶဝ်ႈသိမ်းဢဝ် မေႃႇထၢၼ်ႇႁိၼ် ၼႃးၵုၼ် ဢိူင်ႇၼမ်ႉမႃႉၼၼ်ႉလႄႈ ထိုင်တီႈသိုၵ်းၵူဝ်းၵၢင်ႉ သမ်ႉပေႃးလႆႈဢဝ်ႁႅင်းသိုၵ်း ၶဝ်ႈမိပ်ႇႁေႃႈလိုပ်ႈ သိုၵ်းတႆး SSPP ထွႆၶၢႆႉဢွၵ်ႇ ၼႂ်းဢိူင်ႇၼမ်ႉမႃႉလႄႈ ဢိူင်ႇသႅင်ၵႅဝ်ႈ တင်းလၢႆလၢႆဢွင်ႈတီႈသေ ထိုင်တီႈၵူၼ်းသိုၵ်းတင်းသွင်ၽၢႆႇ သမ်ႉပေႃးလႆႈတိုၵ်းယိုဝ်းၵၼ်သေယဝ်ႉ ထိုင်တီႈၵူၼ်းလူင်ငဝ်ႈငုၼ်းသိုၵ်းဝႃႉပၢင်သၢင်း လႆႈၸီႉသင်ႇလူင်း ႁႂ်ႈၵိုတ်းတိုၵ်းၵၼ်ၼႆလႄႈ ထိုင်မႃးၼႂ်းဝၼ်းထီႉ 29၊ 4 လိူၼ် ပီ 2025 ၼၼ်ႉ ၵူၼ်းသိုၵ်းလူင်ၸၼ်ႉပႃႈၼိူဝ် ၵူၼ်းသိုၵ်းလူင်ၸၼ်ႉပႃႈၼိူဝ် တင်းသွင်ၽၢႆႇ လႆႈငူပ်ႉငီႉၵႄႈၶႆပၼ်ႁႃၵၼ်သေ ၶိုၼ်းယူႇဢွင်ႈတီႈၽႂ်မၼ်းၼႆသေတႃႉ ၵူၺ်းၵႃႈ လွင်ႈၶဵင်ႈၶႅင်ၵၢၼ်သိုၵ်း ၵူၼ်းသိုၵ်းၸၼ်ႉပႃႈတႂ်ႈ တင်းသွင်ၽၢႆႇ ၼႂ်းပိုၼ်ႉတီႈတႄႉ တင်းတိုၵ်ႉသိုပ်ႇမီးယူႇ ပဵၼ်ပွတ်းပဵၼ်တွၼ်ႈယူႇ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈၼႆႉၵေႃႈ ပေႃးပဵၼ်လွင်ႈလီတႄႉၵေႃႈ လီယုၵ်ႉယွင်ႈၶႃႈ။ ဢၼ်တီႈသူဢမ်ႇထွႆၼၼ်ႉ သူဢမ်ႇၽိတ်းၶႃႈ။ ဢၼ်ၶဝ်မႃးတိုၵ်းလႄႈ တႃႇတေႁေႃႈလိုပ်ႈသူၼၼ်ႉၼေႃႈ ၶဝ်ၽိတ်း။ ၼႂ်းဝၼ်းမိူဝ်ႈၼႆႉ ပဵၼ်ႁႅင်းၸႂ်ပၼ် SSPP ယႃႇပေထွႆ ယႃႇပေသုတ်းၶႃႈ။ မၢၵ်ႇၵွင်ႈသူၼၼ်ႉ မၼ်းဢမ်ႇလႆႈပူၵ်းၼူၼ်းၵုၺ်ဝႆႉ၊ မၢၵ်ႇၵွင်ႈသူၼၼ်ႉ ဢမ်ႇလူဝ်ႇလႆႈမီးဝႆႉတႃႇယိုဝ်းၵူၼ်းမိူင်းလႄႈ ၵေႃႉဢၼ်ထၢင်ႇထိူမ်ၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ သင်ဝႃႈသူပိုတ်ႇၼႃႈသိုၵ်းလႄႈ သူတိုၵ်းဢမ်ႇပေႉ ၼႂ်းဝၼ်းမိူဝ်ႈၼႆႉ ယႃႇပေႁွင်ႉႁႃပိူၼ်ႈ။ ႁဝ်းၼင်ႇၵၼ် လီၵွတ်ႇၶေႃးၵၼ်သေ ပႃးၵၼ်ၶိုၼ်းမိူင်း ၶိုၼ်းဢဝ်မိူင်းတႆးၶိုၼ်းလႆႈယဝ်ႉ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ မုင်ႈမွင်းဝႆႉတႃႇသေႇ ၵူၺ်းၵႃႈ ပႆႇပဵၼ်မႃးလႆႈသေပွၵ်ႈ။ ထိုင်မႃးပၢၼ်ပူႇပၢၼ်မွၼ်ႇႁဝ်းၶႃႈ ပေႃးလႆႈလပ်းတႃလိုမ်းမိူင်းၵႂႃႇမူတ်းယဝ်ႉ။ ထိုင်ႁဝ်းၶႃႈၼႆႉ ပေႃးတူၵ်းၶိုင်ႈၵၢင်ၵူၼ်းမႃးထႅင်ႈ တႃႇၼေႃႇတႅၼ်းၶိူဝ်းႁဝ်း တေလႆႈသိုပ်ႇယူႇပႃႈတႂ်ႈပိူၼ်ႈၼၼ်ႉ ယႃႇပေၶတ်းၸႂ်ႁဵတ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ တႃႇၼေႃႇတႅၼ်းၶိူဝ်းႁဝ်းၶႃႈ တေလႆႈယူႇၵတ်းယူႇယဵၼ် တႃႇတေလႆႈပဵၼ်မိူင်းဢၼ်ၵွၼ်းၶေႃလႄႈ ပဵၼ်လုၵ်ႈလၢၼ်ႁဝ်းၶႃႈ ဢုပ်ႉပိူင်ႇၶိုၼ်းမိူင်းႁဝ်းၶိုၼ်းၼၼ်ႉၼႆႉ ႁဝ်းပီႈၼွင်ႉ ဢွၼ်ၵၼ်ၶတ်းၸႂ်သႂ်ႇႁႅင်း တႃႇတေထႅမ်ႁႅင်း ႁႂ်ႈမၼ်းမုၼ်းႁိူင်း ႁႂ်ႈမၼ်းမုၼ်းႁိူင်းႁိူဝ်ႈမႂ်ႇ။ ဢၼ်ၼႆႉ ဢၼ်ပူၼ်ႉမႃးၵေႃႈ ပွႆႇဝၢင်းဝႆႉသေ ၵိုတ်းလိုဝ်ႈဝႆႉ။ ဢမ်ႇႁိုင်ဢမ်ႇၼၢၼ်း ႁဝ်းႁႃးတင်းသွင် တေပွင်သၢင်ႈႁဵတ်းၵႂႃႇ ပုၼ်ႈတႃႇၸိူဝ်ႉၶိူဝ်းလႄႈဝၢၼ်ႈမိူင်း။ ၵူၼ်းမိူင်းတေၵတ်းယဵၼ်ၼၼ်ႉ ပိုင်ႈဢိင်တပ်ႉသိုၵ်းသွင်တပ်ႉသိုၵ်း ၸွင်ႇတေပဵၼ်မႃးဢၼ်လဵဝ်ၵၼ်လႆႈၼႆ ၼႂ်းဝၼ်းမိူဝ်ႈၼႆႉ ပႂ်ႉတူၺ်းထႅင်ႈ ဢမ်ႇႁိုင်သင် တေလႆႈႁၼ်တီႈတႅၵ်ႇလႅင်းယူႇ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယုၵ်ႉယွင်ႈ ၵေႃႉသိုၵ်းၵေႃႉႁၢၼ် SSPP ဢၼ်လႆႈယိုဝ်းပႅတ်ႈ ၽူႈၶဵၼ် ၶႂၢၵ်ႈၼႃႈတီႈၼၼ်ႉၼႆၶႃႈ။ ယွၼ်းယုၵ်ႉ